11 1 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉၵေႃႈ မိူဝ်ႈၼႆႉၵေႃႈ တေၵဵပ်းဢဝ်လၢႆးႁူဝ်သေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ဢၼ်ပိူၼ်ႈဝႃႈ ၵူၼ်းမိူင်းႁဝ်းၶႃႈၼႆႉ ၼႆၶႃႈၼေႃႈ၊ ၵူၼ်းမိူင်းႁဝ်းၶႃႈၼႆႉ ယူႇပႃႈတႂ်ႈၵုမ်းၵမ် ၸုမ်းသိုၵ်း ဢၼ်လူင်ပွင်ၸိုင်ႈဢမ်ႇမီး ဢၼ်ဝႃႈၼႆႉ ႁဝ်းၶႃႈလႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇမႃးၸိူင်ႉႁိုဝ်။ ၵွပ်ႈပိူဝ်ႈၼၼ်လႄႈ ၸုမ်းသိုၵ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈၸုမ်းတႃႇၵႅတ်ႇၶႄဝၢၼ်ႈမိူင်းၶႃႈ။ မၼ်းပဵၼ်ၸုမ်းသိုၵ်းဢၼ်ဝႆႉဢႃႇၼႃႇတူဝ်ၸဝ်ႈၵဝ်ႇယႂ်ႇသေၵူၼ်းမိူင်းသေ ၼင်ႇႁိုဝ်ၵူၼ်းမိူင်းတေၵူဝ် ၼင်ႇႁိုဝ်ၵူၼ်းမိူင်းတေႁႄၵၼ်ၼၼ်ႉၵူၺ်းၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၵူၺ်း။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်းတူၺ်း ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ပေႃးၼႆၸိုင် ပေႃးဝႃႈမၢၼ်ႈဢၼ်ႁဵတ်းတႄႉတႄႉ ဢၼ်ႁဵတ်းႁႂ်ႈမၼ်းဢုပ်ႉပိူင်ႇလႆႈငၢႆႈငၢႆႈၼႆႉ ဢမ်ႇၶႂ်ႈပၼ်မီးၸုမ်းသိုၵ်းသေၸုမ်းၼႆၵေႃႈ မၼ်းႁဵတ်းလႆႈၶႃႈ။ ၵူၺ်းၵႃႈ မၼ်းဢမ်ႇႁဵတ်းၶႃႈ။ ၵွပ်ႈသင်လႄႈ မၼ်းဢမ်ႇႁဵတ်းၼႆ ၵမ်းၼႆႉ ၵဝ်ၶႃႈတေမႃးထတ်းၵႂႃႇၵမ်းဢိတ်းဢိတ်းၶႃႈၼေႃႈ။ ၵွပ်ႈသင်လႄႈ မၼ်းဢမ်ႇႁဵတ်း။ ၼိုင်ႈ ဢၼ်တီႈမီး ၶူဝ်းၶွင်ငိုၼ်းၶမ်း ၵူႈသမ်ႇသႅၼ်းပိူင်ၼႆႉ ၼႂ်းမိူင်းမၢၼ်ႈၼႆႉ မၼ်းဢမ်ႇမီး၊ ၼႂ်းမိူင်းမၢၼ်ႈဢမ်ႇမီးၶႃႈ။ ၼႂ်းမိူင်းမၢၼ်ႈဢမ်ႇမီးၶႃႈ။ ၵမ်းၼႆႉ ၶေႃႈသွင် ဢၼ်တီႈမၼ်းၶႂ်ႈႁႂ်ႈ ဢၼ်တီႈမၼ်းပွႆႇၸုမ်းသိုၵ်းၼၼ်ႉ ၶိုၼ်ႈမႃးမီးၼမ် ၽိူမ်ႉၶိုၼ်ႈမႃးတိၵ်း ၼမ်ၶိုၼ်ႈမႃးတိၵ်းတိၵ်းၼၼ်ႉၼႆႉ ၵွပ်ႈပိူဝ်ႈမၼ်းဢၢၼ်းဢုပ်ႉပိူင်ႇဝႆႉ ၼႂ်းမိူင်းႁူမ်ႈတုမ်မၢၼ်ႈ ဢၼ်လႆႈသုမ်းပၼ်မၼ်းႁေ တႃႇတေဢမ်ႇလႆႈမႅင်ႇၶိုၼ်းမိူင်း တႃႇတေဢမ်ႇလႆႈတင်ႈပဵၼ်မိူင်းၽႂ်မိူင်းမၼ်းၶိုၼ်းၼႆၼႆႉ မၼ်းဢၢၼ်း မၼ်းမႅင်ႇပၼ်ၸုမ်းသိုၵ်းၸၢဝ်းၶိူဝ်း ဢၼ်တေဢမ်ႇႁူႉၵၢၼ်ဝၢၼ်ႈၵၢၼ်မိူင်းၼၼ်ႉသေ ၼင်ႇႁိုဝ်မၼ်းတေႁဵတ်းၵႂႃႇလႆႈ လွတ်ႈလွတ်ႈလႅဝ်းလႅဝ်း ၼင်ႇႁိုဝ်ပၢႆးမၢၵ်ႈမီးမၼ်းတေဢမ်ႇတူၵ်းၼၼ်ႉ မၼ်းၶတ်းၸႂ်ၸိူင်ႉၼႆ။ ၵူၺ်းၵႃႈ ဢၼ်ၶတ်းၸႂ်ဢၼ်ဝႃႈၼၼ်ႉ ၸိူင်ႉႁိုဝ်ၶႃႈလႃႇ။ မၢၼ်ႈသွင်မၢၼ်ႈ ပိူၼ်ႈလမ်ၼမ်ႉယၵ်ႉမိုဝ်းၵၼ်ၼႆႁဵတ်း၊ ၵူၺ်းၵႃႈ ၸုမ်းသိုၵ်းၸၢဝ်းၶိူဝ်းၼႆႉသမ်ႉ ပေႃးမႃးလမ်ၼမ်ႉယၵ်ႉမိုဝ်းၵၼ် ပေႃးၼႆသမ်ႉဢမ်ႇမေႃ၊ ပေႃးမၢင်ၵေႃႉၵေႃႈ လႆႈတၢႆတင်းသွင်ၽၢႆႇသွင်တၢင်းဢႃႈ ၼႃႈ။ ပေႃးမၢင်ၵေႃႉၵေႃႈ လႆႈတၢႆတင်းသွင်ၽၢႆႇသွင်တၢင်းၼၼ်ႉၶႃႈ။ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းမၢင်တႆးၵေႃႈ ၶဝ်ၵေႃႈတၢႆ၊ မိူၼ်ၸိူင်ႉၼင်ႇ တႆးမၢင်ၸၢဝ်းၶိူဝ်းၵေႃႈ တႆးၵေႃႈတၢႆ။ ဢၼ်ၼႆႉ မၼ်းပွင်ႇဝႃႈ မၢၼ်ႈၶဝ်ၼႆႉ ၽႅၼ်ၵၢၼ်ၶဝ်ၼၼ်ႉ သုင်သေပိူၼ်ႈၼႃႇ။ မၢၼ်ႈၶဝ်ၼၼ်ႉ ၽႅၼ်ၵၢၼ်ၶဝ် သုင်သေပိူၼ်ႈ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းလၢတ်ႈဝႃႈၼၼ်လႃႇ၊ ၽႅၼ်ၵၢၼ်ၶဝ် သုင်သေပိူၼ်ႈၼႆႉ ဢမ်ႇၸႂ်ႈဝႃႈ ၶဝ်ငိူဝ်ႈၶႃႈၼႃႇ မၢၼ်ႈၼႆႉ။ ပေႃးဝႃႈ ၶဝ်တေသုမ်း တေသုမ်းမႃး ပေႃးၼႆၸိုင် ၶဝ်ဢဝ်ၼႃႈလိၼ်ၼႆႉ ၵႂႃႇၸႅၵ်ႇ ၸႅၵ်ႇ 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 ၸႃႉဢၼ်ဢမ်ႇယၢမ်ႈမီးမိူင်းၸိူဝ်းၼၼ်ႉၼႆႉ။ ၵမ်းၼႆႉ ၸႃႉဢၼ်ဢမ်ႇယၢမ်ႈမီးမိူင်းၸိူဝ်းၼၼ်ႉ ၵမ်းၼႆႉ ၶိုၼ်းမႃးယိပ်းၵွင်ႈၵၢင်ႇတႃႇတေ ၽိုၼ်ႉၶိုၼ်ႈမႃး တပ်ႉသိုၵ်းလုၵ်ႉၽိုၼ်ႉၼႆထႅင်ႈ။ ၸုမ်းသိုၵ်းလုၵ်ႉၽိုၼ်ႉၶဝ်ၸိူဝ်းၼႆႉ ၶဝ်ဢမ်ႇလႆႈတိုၵ်းမၢၼ်ႈၶႃႈ၊ ၶဝ်ဢမ်ႇလႆႈယိုဝ်းမၢၼ်ႈ၊ ၶဝ်ဢမ်ႇလႆႈဢဝ်ႁႂ်ႈမၼ်းလႆႈၽၢတ်ႇဢွၵ်ႇၼႂ်းမိူင်းမၢၼ်ႈၸႂ်ႈၶႃႈ။ ၶဝ်ၶႂ်ႈလႆႈၼႃႈတီႈဢုပ်ႉပိူင်ႇ ပွတ်းလႂ်တွၼ်ႈၼိုင်ႈႁေ ဢၢၼ်းၸႂ်ႉငိုၼ်းမၢၼ်ႈၵႂႃႇႁဵတ်းၼၼ်ၵူၺ်း၊ ဢၢၼ်းၸႂ်ႉငိုၼ်းမၢၼ်ႈၵႂႃႇႁဵတ်းၼၼ်ၵူၺ်း။ ၵမ်းၼႆႉ ပေႃးဝႃႈၸႂ်ႉၵႂႃႇငိုၼ်းမၢၼ်ႈၸိူင်ႉၼႆယဝ်ႉ ၵမ်းၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ်လႃႇၼႆ။ ဢၼ်မၢၼ်ႈၵူဝ်ႁေပိူၼ်ႈၼႆႉ ပဵၼ်ၸုမ်းတႆး ယၢင်း ၶၢင်၊ ဢၼ်ၼႆႉ မၢၼ်ႈၵူဝ်သေပိူၼ်ႈဢႃႈ။ ယဝ်ႉၵေႃႈ ဢၼ်တီႈဢမ်ႇၸႂ်ႈၼႂ်းမိူင်းႁူမ်ႈတုမ် ဢၼ်ဢမ်ႇၸႂ်ႈတႆးႁဝ်းၶႃႈၼႆႉၶႃႈၼႃႈ၊ ဢၼ်ဢမ်ႇၸႂ်ႈၼၼ်ႉ မိူၼ်ၸိူင်ႉၼင်ႇ ယၵ်ႉၶႅင်ႇ မွၼ်း ဢၼ်ၼႆႉ ပိူၼ်ႈမီးပိုၼ်းမၼ်းၼႃႈ၊ မီးပိုၼ်းမၼ်း။ မိူၼ်ၸိူင်ႉၼင်ႇဝႃႈ မွၼ်းၼႆႉၵေႃႈ ပေႃးၵႃႈႁိုဝ်ၶႃႈ၊ မွၼ်းၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ ၼၢင်းဢွင်ႇသၢၼ်းသုၵျီႇၼႆႉ မၼ်းၵေႃႈပဵၼ်ၵူၼ်းမွၼ်းၵူၺ်းၶႃႈၼႃႈ၊ မၼ်းဢမ်ႇၸႂ်ႈမၢၼ်ႈတႄႉၶႃႈၼႃႈ၊ မၼ်းဢမ်ႇၸႂ်ႈမၢၼ်ႈတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢမ်ႇၸႂ်ႈမၢၼ်ႈတႄႉ ၵမ်းၼႆႉ မၢၼ်ႈသွင်မၢၼ်ႈ ဢၼ်မၢၼ်ႈၽၢႆႇမိၼ်းဢွင်ႇလၢႆႇၵေႃႈပဵၼ်မၢၼ်ႈ၊ မၢၼ်ႈၽၢႆႇဢွင်ႇသၢၼ်းသုၵျီႇၵေႃႈပဵၼ်မၢၼ်ႈ။ ၵမ်းၼႆႉ ပိူၼ်ႈမႃးလမ်ၼမ်ႉယၵ်ႉမိုဝ်းၵၼ်ႁေ ၵမ်းၼႆႉၼႃႈ၊ ပိူၼ်ႈမႃးလမ်ၼမ်ႉယၵ်ႉမိုဝ်းၵၼ်ႁေ ၵမ်းၼႆႉ မႂ်းတေလႆႈႁဵတ်းၼႃႈတီႈၼႆႉ မႂ်းတေလႆႈႁဵတ်းၼႃႈတီႈၼႆႉ။ မိူၼ်ၸိူင်ႉၼင်ႇ မၢၼ်ႈမိၼ်းဢွင်ႇလၢႆႇၼႆႉ မႂ်းတေလႆႈၸႂ်ႉၸီးၵၢၼ်းဢႃႇၼႃႇတပ်ႉသိုၵ်း ဢၼ်ပဵၼ်လူင်ပွင်ၸိုင်ႈ။ မိူၼ်ၸိူင်ႉၼင်ႇ ၸုမ်းလူင်ပွင်ၸိုင်ႈ NUG ႁိုဝ် ၽၢႆႇဢွင်ႇသၢၼ်းသုၵျီႇၼၼ်ႉ မႂ်းတေလႆႈပဵၼ်ၸုမ်းသိုၵ်းၵူၼ်းမိူင်းႁိုဝ် ၸုမ်း PDF တေလႆႈသူၼ်းတုမ်ၵူႈၸၢဝ်းၶိူဝ်း ၶဝ်ႈမႃးႁပ်ႉထမ်းၵၢၼ်ၼႆႉႁေ တႃႇတေလုၵ်ႉၽိုၼ်ႉၸုမ်းသိုၵ်းမၢၼ်ႈၼႆႉ။ ဢၼ်ၼႆႉ ၽႅၼ်ၵၢၼ်ဢၼ်ၼႆႉ ပိူၼ်ႈဝၢင်းဝႆႉလီၼႃႇၶႃႈၼႃႇ။ ၸုမ်းလႂ်ၵေႃႈယဝ်ႉဢႃႈ ပေႃးဝႃႈၵႂႃႇႁဵတ်းၸု ၵေႃႉၸုမ်း PDF ႁိုဝ် ၸုမ်းသိုၵ်းၵူၼ်းမိူင်း ဢၼ်ဝႃႈၼၼ်ႉတႄႉ တိုၼ်းမီးဝၼ်းတႃႇတေဢွင်ႇပေႉမၢၼ်ႈလႆႈၶႃႈလူး။ မိူဝ်ႈမၼ်းတိုၵ်းတႄႉ ဢွင်ႇပေႉၶဝ်၊ မိူဝ်ႈမၼ်းတိုၵ်းၼၼ်ႉ မၼ်းဢဝ်လွၵ်းလၢႆးသင်လႃႇ။ ပေႃးႁဝ်းၶဝ်ႈတိုၵ်းတီႈၼႆႈ ပေႃးႁဝ်းၶဝ်ႈတိုၵ်းတီႈၼႆႈ သူႁဵတ်းၵႅင်ႈသုမ်းႁေ သူႁဵတ်းၸိူင်ႉၼၼ်ၼႆ ပေႃးယွမ်းသိုၵ်းၵေႃႈ ပိူၼ်ႈတေပွႆႇၶိုၼ်းၼႆ။ လွင်ႈၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇသင်သင်ၸိူဝ်းၼႆႉ ဢဝ်ၵႂႃႇ ပွႆႇၶဝ်ဢဝ်ၵႂႃႇ။ ၼင်ႇႁိုဝ်ဢၼ်ႁဝ်းတေမႃးလမ်ၼမ်ႉယၵ်းမိုဝ်းၵၼ် ပိူၼ်ႈပေႃးတေဢမ်ႇႁူႉႁဝ်းၼၼ်ႉၼႆ ပိူၼ်ႈပေႃးတေဢမ်ႇႁူႉႁဝ်းၼၼ်ႉ ပိူၼ်ႈတေဢမ်ႇႁူႉလွၵ်းလၢႆးၽႅၼ်ၵၢၼ်ႁဝ်းၼၼ်ႉၼႆ ပိူၼ်ႈႁဵတ်းၼၼ်ၵႂႃႇတိၵ်းတိၵ်းဢႃႈ။ ၵူၺ်းၵႃႈ ဢၼ်ႁဵတ်းၵေႃႉၸုမ်း PDF ႁိုဝ် ၸုမ်းသိုၵ်းၵူၼ်းမိူင်းၼႆႉ တႃႇတေဢွင်ႇပေႉမၢၼ်ႈၼၼ်ႉ ယၢပ်ႇၶႃႈ။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်းၼႂ်းၸုမ်းသိုၵ်းၸိူဝ်းၼႆႉၼႆ ပေႃးႁဝ်းမႃးတူၺ်းၸုမ်းသိုၵ်းၼႂ်းၼႆႉ ၸုမ်းသိုၵ်းၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ဢၼ်ဢမ်ႇၶဝ်ႈၸုမ်း PDF ၼႆႉ မီးၸုမ်းလႂ်လႃႇ။ မီးၸုမ်းသိုၵ်းတႆးလႅင် ၸုမ်းသိုၵ်း RCSS ဢၼ်ၼႆႉဢမ်ႇၶဝ်ႈၶႃႈ။ ၼႂ်းၼၼ်ႉ ၼႂ်းၸုမ်း RCSS လႄႈ ၸုမ်းသိုၵ်းတႆးလႅင်ၼႆႉ ၼႂ်းလူင်ပွင်ၸိုင်ႈ NUG ၼႆႉၵေႃႈ ဢမ်ႇမီးၶႃႈၼႃႇ ဢမ်ႇမီး။ ၵွပ်ႈပိူဝ်ႈပၼ်ႁႃဢၼ်ယူႇဝႆႉၼႂ်းမိူင်းတႆးႁဝ်းၶႃႈၼႆႉ မၼ်းတေတူၵ်းတီႈ RCSS မူတ်းၶႃႈ။ ၵမ်းၼႆႉ ၵူႈၸုမ်းၸုမ်းၼၼ်ႉ တေပၵ်းတႃပႂ်ႉတူၺ်း RCSS ဝၢႆးသေပၢင်လိူၵ်ႈတင်ႈ ပီ 2026 ၵႂႃႇၼႆႉ တေႁဵတ်းၸိူင်ႉႁိုဝ်၊ တေလႆႈမီးၽႅၼ်ၵၢၼ်ၸိူင်ႉႁိုဝ်၊ တေလႆႈဝၢင်းၽႅၼ်တမ်းဝၢင်းၵႂႃႇၸိူင်ႉႁိုဝ်။ ဢၼ်ၼႆႉ ပီႈၼွင်ႉၶဝ်ပႂ်ႉတူၺ်းၶႃႈ။ ဢမ်ႇႁိုင်ဢမ်ႇၼၢၼ်းသင်ၼႆႉ မိူၼ်ၸိူင်ႉၼင်ႇ ပီႈၼွင်ႉၵူၼ်းမိူင်းႁဝ်းၶႃႈတႄႉ ယူႇပႃႈတႂ်ႈၸုမ်းလႂ်ၵေႃႈ ၵႃႈလႆႈႁဵတ်းၸွမ်းၶေႃႈၸီႉသင်ႇ ပႃႈတႂ်ႈၸုမ်းၼၼ်ႉၵူၺ်းၼႃႇ၊ ယူႇပႃႈတႂ်ႈၸုမ်းၼၼ်ႉၵူၺ်း။ ၵမ်းၼႆႉ ပေႃးႁဝ်းၶႃႈမႃးလၢတ်ႈၸိူင်ႉၼၼ်ၼႆ သမ်ႉတေဝႃႈ မႂ်းႁူႉတီႈလႂ်မႃးၼႃႇ။ ၽႅၼ်ၵၢၼ်လွၵ်းလၢႆးၸိူဝ်းၼႆႉ ပိူၼ်ႈဝၢင်းမႃးတင်းႁိုင်ယဝ်ႉ၊ ၵူၺ်းၵႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈ ဢမ်ႇႁူႉတႄႉ ယူႇတေပဵၼ်ၵႂၢမ်းလႆႈၶႃႈ၊ တေပဵၼ်ၵႂၢမ်းလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်လွင်ႈမႆႈ ဢၼ်ပဵၼ်လွင်ႈလိူတ်ႇ ယူႇၼႂ်းဝၼ်းမိူဝ်ႈၼႆႉၼၼ်ႉ ပဵၼ်ၸိူင်ႉႁိုဝ်ၶႃႈ၊ ပဵၼ်ၸိူင်ႉႁိုဝ်။ တီႈဢၼ်ပိူၼ်ႈဝၢင်းၽႅၼ်ဝႆႉ လူင်ပွင်ၸိုင်ႈမၢၼ်ႈ လႄႈ လူင်ပွင်ၸိုင်ႈ NUG ၼႆႉ မၼ်းပဵၼ်မၢၼ်ႈ မၼ်းပဵၼ်မၢၼ်ႈ မၼ်းပဵၼ်မၢၼ်ႈတင်းသွင်ဢၼ်ၼၼ်ႉလႄႈ။ ၽၢႆႇၼိုင်ႈ ဢၼ်ၶႂ်ႈဢဝ်ဢွင်ႇသၢၼ်းသုၵျီႇဝႃႈ ပဵၼ်တီႇမူဝ်ႇၶရေႇသီႇ၊ ၽၢႆႇၼိုင်ႈဝႃႈ ပဵၼ်မိၼ်းဢွင်ႇလၢႆႇ ပဵၼ်ၽၢႆႇယိုတ်းဢႃႇၼႃႇၵူၼ်းမိူင်းၼႆသေ ဢၼ်ၼႆႉပဵၼ်သွင်ၽင်ႇ သွင်ၽင်ႇၼႆႉၵူၺ်း။ ဢၼ်ပဵၼ်ၽၢႆႇလူင်ပွင်ၸိုင်ႈ NUG ႁိုဝ် ၽၢႆႇလူင်ပွင်ၸိုင်ႈ ဢွင်ႇသၢၼ်းသုၵျီႇ မၼ်းလွၵ်ႇတႃပေႃႈမႄႈပီႈၼွင်ႉၵူၼ်းမိူင်းမၢၼ်ႈမၼ်းၵူၺ်း။ ၵမ်းၼႆႉ ပေႃးၵူၼ်းမိူင်းမၢၼ်ႈယုမ်ႇယမ်ယဝ်ႉၼႆ မၼ်းတေႁဵတ်းၸိူင်ႉႁိုဝ်ၼႆ ၼႂ်းၵၢၼ်တင်ႈၾႅတ်ႇတရႄႇမႃး သင်ဝႃႈ ဢွင်ႇသၢၼ်းသုၵျီႇ လႆႈပဵၼ်လူင်ပွင်ၸိုင်ႈတႄႉတႄႉ ၵမ်းၼႆႉ ၾႅတ်ႇတရႄႇၼၼ်ႉၵေႃႈ ဢွင်ႇသၢၼ်းသုၵျီႇ မၼ်းလႆႈႁပ်ႉပၢၵ်ႇဝႃႈ မၼ်းတိုၼ်းတေလႆႈႁဵတ်းႁႂ်ႈ ၸွမ်းၼင်ႇပိူင်ပဵၼ်ၼႃႇ။ ပေႃးပဵၼ်ၾႅတ်ႇတရႄႇမႃး ဢၼ်ၸႅတ်ႈၸၢင်ႇယဝ်ႉၼႆ ၵူၼ်းၵူႈၸၢဝ်းၶိူဝ်းၵေႃႈ တေမီးဢႃႇၼႃႇ တႃႇတေပူၵ်းပွင် ပေႃးဝႃႈ ၸၢတ်ႈပၢၼ်ၽႂ်မၼ်းၼၼ်ႉၼႆ တိုၼ်းပဵၼ်မႃးၸိူင်ႉၼႆ။ ၶဝ်ဢုပ်ႇၵၼ်ဝႃႈ ပေႃးၵဝ်ႁဵတ်းၸိူင်ႉၼႆ ဢွင်ႇၸိူင်ႉၼႆ ပေႃးၵဝ်ၵႂႃႇၸိူင်ႉၼႆ ဝၢင်းၽႅၼ်ဢၼ်ၼႆႉၼႆ ပေႃးဝႃႈ ပၢင်လိူၵ်ႈတင်ႈဢၼ်ၼႆႉ ယဝ်ႉၵႂႃႇယဝ်ႉၼႆ ၵဝ်ဢွင်ႇပေႉ မႂ်းဢဝ်တပ်ႉသိုၵ်းၼၼ်ႉ ၶဝ်ႈမႃးယိုတ်းဢႃႇၼႃႇႁေ ၵဝ်တေၵေႃႈပဵၼ်တူၵ်းသုမ်း။ ဢၼ်ၼႆႉ ပိူၼ်ႈပေႃးဢုပ်ႇၵၼ်လီၼႃႇယဝ်ႉၶႃႈၼႃႇ။ ၵူၺ်းၵႃႈ ႁဝ်းၶႃႈလူး ႁဝ်းဢမ်ႇပွင်ႇပိုင်ႈမၼ်းၶႃႈၼႄႇ။ ႁဝ်းၵုမ်ႇၵႂႃႇၼႄးမိၼ်းဢွင်ႇလၢႆႇယူႇတိၵ်းတိၵ်း။ ၽၢႆႇၼိုင်ႈၺႃးၺွပ်းဝႃႈ ၽၢႆႇၼိုင်ႈဢၼ်ၼႆႉၼႆဝႃႈ။ ယဝ်ႉ ဢၼ်တီႈမၼ်းယူႇၼၼ်ႉ ၸွင်ႇမၼ်းယူႇၼႂ်းၶွၵ်ႈ မီးၽႂ်လႂ်ၶဝ်ႈၵႂႃႇႁၼ်ၸွမ်းၶႃႈ။ တီႈယူႇမၼ်းၼၢင်းၼၼ်ႉ ပဵၼ်တီႈႁိူၼ်းႁိုဝ် တီႈၵၵ်းၶင်ႁိုဝ် ဢၼ်ဝႃႈၼၼ်ႉ။ ပေႃးဝႃႈပဵၼ်လွင်ႈတၢင်းၸိူဝ်းၼႆႉတႄႉတႄႉၼႆ လုၵ်ႈၸၢႆးမၼ်းပဵၼ်ၵူၼ်းဢင်းၵိတ်ႉတႄႉတႄႉၵွၼ်ႇ။ ႁဵတ်းသင်လႄႈ ဢမ်ႇၶဝ်ႈမႃးၸွႆႈ၊ ႁဵတ်းသင်လႄႈ ဢမ်ႇၵႂႃႇတုၵ်းယွၼ်းတၢင်ႇဝၢၼ်ႈတၢင်ႇမိူင်းမႃး ႁႂ်ႈပွႆႇပၼ်မေးမၼ်းလႃႇ။ ဢၼ်ၼႆႉ ပီႈၼွင်ႉၶဝ် လိုမ်းဝူၼ်ႉၶဝ်ၼႃႇ၊ ဢၼ်ၼႆႉ ပီႈၼွင်ႉၶဝ် လိုမ်းဝူၼ်ႉၶႃႈ။ ၵမ်းၼႆႉ မၢၼ်ႈသွင်တူဝ်ၼႆႉ မၼ်းမိူၼ်ၸိူင်ႉၼင်ႇဝႃႈ မၢၼ်ႈသွင်ဢၼ်ၼႆႉ မၢၼ်ႈမိၼ်းဢွင်ႇလၢႆႇ လႄႈ မၢၼ်ႈဢွင်ႇသၢၼ်းသုၵျီႇၼႆႉ မၼ်းပဵၼ် လဝ်ႈတႄႉ မၼ်းယူႇၼႂ်းဢုမ်လဵဝ်ၵၼ်ၵူၺ်း။ ၵမ်းၼႆႉ ၶိုၼ်းမႃးတၵ်းဢွၵ်ႇဢုမ်ၼၼ်ႉၼေႃႈ၊ မႃးသႂ်ႇမၼ်းပႅၵ်ႇပိူင်ႈၵၼ်တီႈတဝ်ႈမၼ်းၼၼ်ႉဢိတ်းၵူၺ်း ၼႃႈ။ လဝ်ႈတႄႉ လဝ်ႈဢုမ်ႇလဵဝ်ၵၼ်လႃႈ၊ ၵူၺ်းၵႃႈ မၼ်းပဵၼ်သွင်တဝ်ႈပႅတ်ႈ။ ၵူၺ်းၵႃႈ သွင်တဝ်ႈၼႆႉၼႆ ၼမ်ႉၵိၼ်မၼ်းၸွင်ႇမိူၼ်ၵၼ်ၼႆ လဝ်ႈသွင်တဝ်ႈၼႆႉ ၵူၺ်းၵႃႈ မိၵ်ႈမၢႆမၼ်းမိူၼ်ၵၼ်၊ ၵူၺ်းၵႃႈ ပေႃးႁဝ်းမႃးၵိၼ်တူၺ်းၼႆ မၼ်းပဵၼ်ဢၼ်လဵဝ်ၵူၺ်းဢႃႈ၊ မၼ်းပဵၼ်လဝ်ႈဢုမ်ႇလဵဝ်ၵၼ်ၵူၺ်းၼႃႈ ၼႃႈ။ ၸုမ်းသိုၵ်းဢၼ်ဝႃႈၼႆႉ ပေႃးပႆႇမေႃထတ်းသၢင်တီႈၼၼ်ႈ၊ ပေႃးပႆႇပၼ်တမ်းဝၢင်းထိုင်တီႈၼၼ်ႈၼႆ ၵႃႈၶႂ်ႈတိုၵ်းၶႃႈ ၵႃႈၶႂ်ႈယိုဝ်းၶႃႈ။ ႁဝ်းၵႂႃႇယိုဝ်းပိူၼ်ႈၵေႃႈ ႁဝ်းတၢႆၵူၺ်း၊ ပိူၼ်ႈမႃးယိုဝ်းၵေႃႈ ႁဝ်းသုမ်းၵူၺ်း။ ၵွပ်ႈပိူဝ်ႈၼၼ်လႄႈ ၵူၼ်းလူင်ၽူႈဢွၼ်လီႁဝ်း ၵူၼ်းလူင်ၽူႈဢွၼ်ႁူဝ်လီႁဝ်းၵေႃႈမီးယဝ်ႉ။ ၵူၺ်းၵႃႈ ႁဝ်းတေပႆၵႂႃႇၸွမ်းၵူၼ်းၶဝ်ၸဝ်ႈၸိူဝ်းၼႆႉ တွင်ႈတေပဵၼ်လႆႈႁႃႉၼႆ။ ၵူၼ်းမိူင်းတႆးတႄႉ တိုၼ်းပဵၼ်လႆႈၶႃႈ။ ၵူၺ်းၵႃႈ ဢၼ်ဢမ်ႇပဵၼ်လႆႈၼၼ်ႉၼႆႉ ၸုမ်းသၢင်လၢဝ်ႉ ၶတ်းၶႂၢင် ၶတ်းၶႃ လွင်ႈၶိုၼ်ႈယႂ်ႇမိူင်းတႆးဢႃႈ။ ၼႂ်းၼၼ်ႉ ဢၼ်ဢမ်ႇပႃးတႆး ဢၼ်ၼႂ်းလူင်ပွင်ၸိုင်ႈ NUG ၼၼ်ႉ မီးဝႃႉ မီးၵူႈၸၢဝ်းၶိူဝ်းၶႃႈၼၼ်ႉ၊ မီးၵူႈၸၢဝ်းၶိူဝ်းၶႃႈ။ ၵမ်းၼႆႉ ႁဵတ်းသင်လႄႈ ၶၢင်ၵေႃႈၵျႃႉ ယၢင်းၵေႃႈၶႅၼ်ႇ၊ ႁဵတ်းသင်လႄႈ တႅၼ်းဝၢၼ်ႈၼႆႉ ဢွင်ႇပေႉၵႂႃႇၵူႈတီႈၵူၺ်းဢႃႈ။ ႁဵတ်းသင်လႄႈ ၼႂ်းၼႃႈတီႈၶဝ် ဢွင်ႇပေႉၵႂႃႇၼၼ်ႉ ဢမ်ႇလႆႈဢုပ်ႉပိူင်ႇၶၢဝ်းႁိုင်လႃႇ၊ ဢမ်ႇလႆႈဢုပ်ႉပိူင်ႇၶၢဝ်းႁိုင်လႃႇ။ ၵွပ်ႈပိူဝ်ႈသင်လႃႇ၊ မၼ်းမီးၸုမ်း PDF ၼၼ်ႉၶႃႈၼႃႈ၊ မၼ်းမီး PDF ႁိုဝ် ၸုမ်းသိုၵ်းၵူၼ်းမိူင်းၼၼ်ႉၵူၺ်းၼႃႈ။ ဢၼ်ၼႆႉ သွင်သူၸဝ်ႈႁူႉတီႈပွင်ႇမၼ်းၼႆႉ။ ဢၼ်တီႈယူႇဝႆႉၼႂ်းလူင်ပွင်ၸိုင်ႈ NUG ဢၼ်ၽွတ်ႈၶွတ်ႈၶိုၼ်ႈမႃးၼၼ်ႉ မၼ်းပႃးဝႃႉ ပႃးၶၢင် ပႃးၶျၢင်း ပႃးယၢင်း။ ၵူၺ်းၵႃႈ ဢၼ်ၶဝ်ဢဝ်ၵႂႃႇၸႅၵ်ႇပၼ်ၸၢဝ်းၶိူဝ်းၸိူဝ်းၼႆႉၼႃႈ ၵႃႈၶဝ်ႁႂ်ႈတိုၵ်းၶႃႈ မီးဝၼ်းဢွင်ႇပေႉလႆႈ၊ ဢမ်ႇမီးဝၼ်းဢဝ်ၼႃႈတီႈၸိူဝ်းၼၼ်ႉ ပဵၼ်ၼႃႈတိူဝ်ႈၵုမ်းၵမ်လႆႈ။ တိုၵ်းပေႉၵႂႃႇၵေႃႈ ၸူဝ်ႈၶၢဝ်းၵူၺ်း၊ ဢမ်ႇမီးဝၼ်းဢွင်ႇမၢၼ်လႆႈ။ ၵွပ်ႈပိူဝ်ႈသင်လႃႇ၊ မၢၼ်ႈတူဝ်ၼၼ်ႉၵပ်းမၢၼ်ႈတူဝ်ၼႆႉ ပိူၼ်ႈပေႃးႁူႉၵၼ်ယဝ်ႉၼႃႈ။ ၵူၺ်းၵႃႈ ၽူႈဢွၼ်ႁူဝ်ၸုမ်းလုၵ်ႉၽိုၼ်ႉၶႃႈလူး ၸွင်ႇသူဝူၼ်ႉထိုင်လႆႈတီႈၼၼ်ႈၶႃႈၼႄႇ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵဝ်ၶႃႈယၢမ်ႈလၢတ်ႈဝႆႉဝႃႈ ပေႃးဝႃႈမၢၼ်ႈၵႂႃႇတူၵ်းလူင်း ၵိုတ်းတိုၵ်းၵၼ်တင်းသိုၵ်းၶၢင်လႄႈ သိုၵ်းယၶႅင်ႇ AA ယဝ်ႉ ပေႃးၼႆၸိုင် ၶဝ်ၶိုၼ်းပိၼ်ႇပၢႆႇ ၶဝ်ၶိုၼ်းပိၼ်ႇပၢႆႇလႅၵ်ႈလၢႆႈ ဝၢႆႇႁူဝ်ၶိုၼ်းလူင်းမိူဝ်း ပွတ်းၸၢၼ်းၶိုၼ်း ဢၼ်ဝႃႈၼၼ်ႉ ၸွင်ႇပီႈၼွင်ႉၶဝ်ယုမ်ႇၶႃႈႁိုဝ်။ ၼႂ်းဝၼ်းမိူဝ်ႈၼႆႉ ၼႂ်းမိူဝ်ႈၼႂ်းဝၼ်းထီႉ 30 1 လိူၼ် ပီ 2026 ၼၼ်ႉ သိုၵ်းမၢၼ်ႈတေႃႉလၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇ တင်းၼမ်တင်းလၢႆ ၶဝ်ႈၼႂ်းၼႃႈတီႈမိူင်းယၢင်းၶိုၼ်းယဝ်ႉၶႃႈ မိူဝ်ႈလဵဝ်ၼႆႉ။ ပႂ်ႉထွမ်ႇသဵင်ၵွင်ႈတေတႅၵ်ႇဝၼ်းလႂ်၊ ပႂ်ႉတူၺ်းတေတႅၵ်ႇတီႈလႂ် လႄႈ ၼႂ်းလူင်ပွင်ၸိုင်ႈ ၵူဝ်ထူလေႇၼၼ်ႉ ၸွင်ႇတေပဵၼ်လူင်ပွင်ၸိုင်ႈယူႇႁိုဝ်ၼႆ ႁဝ်းပႂ်ႉတူၺ်းၵႂႃႇၸွမ်းၵၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ မၢၼ်ႈဢၼ်ထူဝ်းၶိုၼ်ႈပွတ်းႁွင်ႇ ဢၼ်မၼ်းဢဝ်ပွတ်းႁွင်ႇ ဢိူမ်ႈၸမ်ပေႉလႆႈသိုၵ်းလွႆ လႄႈ လႆႈၵိုတ်းတိုၵ်းၵၼ်တင်းသိုၵ်းၶၢင်ၼၼ်ႉ တင်းသိုၵ်းယၶႅင်ႇလႆႈၼၼ်ႉၼႆႉ မၼ်းတေဝၢႆႇႁူဝ်ၶိုၼ်ႈမႃးပွတ်းၸၢၼ်း။ ပေႃးမၼ်းဝၢႆႇႁူဝ်ၶိုၼ်ႈမႃးပွတ်းၸၢၼ်းၵမ်းၼႆႉ ဢၼ်တီႈၼွင်တႃႉထႅင်ႈၸုမ်းၼိုင်ႈၵေႃႈ ပဵၼ်ၸုမ်း RCSS ၼႃႇ ပဵၼ်ၸုမ်း RCSS ၶႃႈ။ RCSS ၼႆႉ တေဢမ်ႇလႆႈ မၢၼ်ႈတိုၼ်းတေဢမ်ႇၶဝ်ႈတိုၵ်း။ ၵူၺ်းၵႃႈ ဢၼ်တေၶဝ်ႈတိုၵ်းၼၼ်ႉ တေမီးၸုမ်းဝႃႉ UWSA လႄႈ ၸုမ်း SSPP တိုၼ်းတေလႆႈၶဝ်ႈတိုၵ်းၵမ်းသိုဝ်ႈၶႃႈ။ ပေႃးဝႃႈသင်ဝႃႈ လႆႈပိုတ်ႇပၢင်တိုၵ်းၸူး RCSS ဢၼ်ၼႆႉၶႃႈ။ ပေႃးဝႃႈလႆႈပိုတ်ႇပၢင်တိုၵ်းၸူး RCSS မိူၼ်ၸိူင်ႉၼင်ႇဝႃႉ UWSA လႄႈ SSPP ၼႆႉ တိုၼ်းတေပဵၼ်ၵေႃႉဢွၼ်ႁူဝ်ထူဝ်းၼႃႈၵမ်းသိုဝ်ႈၶႃႈ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ပႂ်ႉတူၺ်းၶႃႈ။ ဢၼ်ၵဝ်ၶႃႈလၢတ်ႈမႃး မၼ်းပႆႇၽိတ်းႁဵတ်းတီႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သိုၵ်းမၢၼ်ႈ ၶဝ်ဝၢင်းၽႅၼ် ပေႃးၶဝ်တေတိုၵ်းၽွမ်ႉၵၼ်တင်းမူတ်း ပေႃးၼႆၸိုင် မၼ်းမီးဢူဝ်းၵၢတ်ႇတႃႇတေသုမ်းလႆႈၶႃႈ။ မၼ်းမီးဢူဝ်းၵၢတ်ႇ မၼ်းမီးၶၢဝ်းယၢမ်းတႃႇတေသုမ်းလႆႈတႃႇသေႇ။ ၵူၺ်းၵႃႈ ဢၼ်ၶဝ်ဢမ်ႇသုမ်းလႆႈၼႆႉ ၵွပ်ႈပိူဝ်ႈမီးႁႅင်း PDF လႄႈ ၸုမ်းသိုၵ်းၵူၼ်းမိူင်း ၸုမ်းသိုၵ်းလူင်ပွင်ၸိုင်ႈ NUG ၼႆႉလႄႈ မၼ်းဢမ်ႇၵွႆလႆႈ မၼ်းဢမ်ႇလူမ်ႉလႆႈ။ ပေႃးဝႃႈမၼ်းဢမ်ႇၵွႆလႆႈ ဢမ်ႇလူမ်ႉလႆႈၼႆၵေႃႈ ပၢႆးမၢၵ်ႈမီး ဢၼ်တီႈပဵၼ်ၶွင်ၼိူဝ်လိၼ်တႂ်ႈလိၼ် ၶွင်ၼႂ်းမိူင်းတႄႇလမိူင်း ဢၼ်ပဵၼ်မိူင်းတူၵ်းယူႇပႃႈတႂ်ႈမိုဝ်းသိုၵ်းမၢၼ်ႈၼၼ်ႉ ပေႃးၼႆၸိုင် တိုၵ်ႉယူႇၼႂ်းမိူင်းႁူမ်ႈတုမ်ယူႇၼၼ်ႉၼႆ ငိုၼ်းၸိူဝ်းၼႆႉ တေၶဝ်ႈတီႈသိုၵ်းမၢၼ်ႈမူတ်းမူတ်း၊ ၸုမ်းၸၢဝ်းၶိူဝ်းတေလႆႈပဵၼ်ၵိပ်ႇပဵၼ်ၵိပ်ႇၵႃႈၼၼ်ႉၵူၺ်း။ ဢၼ်လႆႈပဵၼ်ၵိပ်ႈပဵၼ်ၵိပ်ႈၼၼ်ႉ ၸႂ်ႈဝႃႈ တႃႇလုင်းပွင်ၸိုင်ႈ ပႅင်ႇပၼ်ၸႂ်ႈၶႃႈ။ ဢၼ်ၼႆႉ ၼႃႈတီႈၽႂ်ၵေႃႈ ၵဵပ်းၶွၼ်ႇၵၼ်ၼၼ်ႉၵူၺ်း။ ၵဵပ်းၶွၼ်ႇ ပေႃးၸႂ်ႈတတ်းမႆႉတတ်း ႁဵတ်းႁိၼ်ၼႃႇ ႁဵတ်းသင်ၼႃႇ တေလႆႈၵႂႃႇၵဵပ်းၶွၼ်ႇတီႈၵူၼ်းမိူင်းၵူၺ်း။ ၸုမ်းသိုၵ်းလုၵ်ႉၽိုၼ်ႉၸိူဝ်းၼၼ်ႉၵေႃႈ ဢၼ်လႆႈပဵၼ်ၵွၼ်ႈယႂ်ႇယႂ်ႇလႄႈ ဢၼ်တတ်းမႆႉယႂ်ႇမႆႉလူင် ၼႂ်းမိူင်းတႆးႁဝ်းၶႃႈ သူင်ႇဢွၵ်ႇမိူင်းၶႄႇၼၼ်ႉ ၶုတ်းဢဝ်ဢၼ်မီးၵႃႈၶၼ် ၼႂ်းမိူင်းတႆးႁဝ်းၶႃႈ ဢွၵ်ႇၵႂႃႇၼၼ်ႉၼႆႉ မၼ်းလႆႈၼမ်ႉမျၢတ်ႈမၼ်းၵႃႈႁိုဝ်ၶႃႈ။ ၵူၼ်းဢၼ်ယူႇပႂ်ႉၽႅၼ်ႇလိၼ်လႄႈ ဢၼ်ႁႃၵိၼ်ယူႇၼိူဝ်ၽႅၼ်ႇလိၼ်ၼၼ်ႉ လႆႈသင်ၶႃႈ၊ လႆႈတၢင်းတုၵ်ႉၶ။ မၢၼ်ႈၶဝ်ႈမႃးၵေႃႈ မႃးယွၼ်းၵိၼ်ၶဝ်ႈတႆး၊ တႆးၶဝ်ႈဝၢၼ်ႈမႃးၵေႃႈ တႆးယွၼ်းၵိၼ်ၶဝ်ႈတႆး၊ ၸုမ်းသိုၵ်းဢၼ်လႂ်မႃးၵေႃႈ မႃးယွၼ်းၵိၼ်ၶဝ်ႈတႆး။ ဢၼ်ဝႃႈႁဝ်းထုၵ်ႇလီမီးယူႇႁႃႉ သိုၵ်းတႆး၊ သိုၵ်းတႆးႁဝ်းၶႃႈတႄႉ မီးၼမ်ၼႃႇၶႃႈ။ ၵူၺ်းၵႃႈ ၽွၼ်းလီဢၼ်တႃႇတေႁႄႉၵင်ႈပၼ်ၵူၼ်းမိူင်းတႆးႁဝ်းၶႃႈၼၼ်ႉ တိုၵ်ႉမီးဢေႇၼႃႇၶႃႈ။ ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၼႆႉ 25% ၵူၺ်းၶႃႈဢေႃႈ။ ဢၼ်တီႈၼႂ်းၼႃႈတီႈၶဝ်ၸဝ်ႈ ဢုပ်ႉပိူင်ႇၵုမ်းၵမ်လႄႈ ႁဵတ်းလႆႈၼၼ်ႉ ထႅင်ႈ 75% ၼၼ်ႉ ႁဵတ်းသင်လႆႈၶႃႈ။ ပဵၼ်ၼႃႈတီႈဢုပ်ႉပိူင်ႇပိူၼ်ႈလႄႈ ႁဵတ်းၵႂႃႇၸွမ်းပိူၼ်ႈႁႅင်းၼၼ်ႉၵူၺ်းၼႃႇ။ မၼ်းပဵၼ်ၸိူင်ႉၼႆၶႃႈဢေႃႈ။ ပေႃးဝႃႈပိူင်ပဵၼ်ၸိူင်ႉၼႆယဝ်ႉၼႆ ႁဝ်းၶႃႈ ဢၼ်ပဵၼ်ၵူၼ်းဢွၵ်ႇၶၢဝ်ႇ ဢၼ်ပဵၼ်ၵူၼ်းဢွၵ်ႇၶၢဝ်ႇၼႆႉသမ်ႉ ၶဝ်သမ်ႉၼႄဝႃႈ ပဵၼ်ၸႂ်ၸုမ်းၼၼ်ႉဢေႃႈ ပဵၼ်ၸႂ်ၸုမ်းၼႆႉ။ ဢၼ်မၢၼ်ႈပိူၼ်ႈဝၢင်းၽႅၼ်ဝႆႉ ႁႂ်ႈပိူၼ်ႈႁဵတ်းႁႂ်ႈႁဝ်းၸင်းၵၼ်ၼၼ်ႉ သူသမ်ႉဝူၼ်ႉႁႂ်ႈပွၵ်ႈ၊ သူသမ်ႉမႃးၸင်းၵူၼ်းဢွၵ်ႇၶၢဝ်ႇလႄႈ ၵူၼ်းဢၼ်တၢင်ႇၶၢဝ်ႇယူႇၼၼ်ႉတိၵ်းတိၵ်း။ ပၢႆးဝူၼ်ႉဢၼ်ၸၼ်ႉတႅမ်ႇ ၽူႈဢွၼ်ႁူဝ်တႆးႁဝ်း မီးၵႃႈၼႆႉၵူၺ်းၶႃႈႁိုဝ်။ တေလႆႈႁဵတ်းၸိူင်ႉၼႆၵႂႃႇၵူၺ်းယဝ်ႉၶႃႈႁိုဝ်ၼႆ ၶႃႈႁဝ်းၵေႃႈၶႂ်ႈႁူႉၵႅၵ်ႉၶႃႈ။ ပိူင်ပဵၼ်ဢၼ်လမ်ႇလွင်ႈ ပိူင်ပဵၼ်ဢၼ်ပဵၼ်တႄႉမီးတႄႉၼၼ်ႉ ၼႂ်းမိူင်းႁဝ်းၶႃႈ မီးၸိူင်ႉႁိုဝ်။ ယဝ်ႉ ဢၼ်တေပိုတ်ႇၼႃႈသိုၵ်း ၼႂ်းပီ 2026 ၼႆႉ ၽၢႆႇဢွၵ်ႇၶူင်းၼႆႉ တေပဵၼ်ဢၼ်လမ်ႇလွင်ႈတႄႉတႄႉၶႃႈ။ ၵွပ်ႈသင်လႄႈလမ်ႇလွင်ႈၼႆ မိူၼ်ၸိူင်ႉၼင်ႇဝႃႉ UWSA ဢၼ်ယူႇဝႆႉၸွမ်းၽႅၼ် ၶဵတ်ႇလႅၼ်လိၼ်တႆးထႆး ယူႇၸပ်းၵၼ်ၸိူဝ်းၼႆႉ လွင်ႈတေႃႉသူင်ႇယႃႈမဝ်းၵမ်ၸိူဝ်းၼၼ်ႉ ၶဝ်ၼႄဝႃႈပဵၼ် RCSS သူင်ႇၶၢဝ်ႇပၼ်ၸုမ်းသိုၵ်းထႆးၼႆသေ တေၸင်း RCSS ႁၢဝ်ႈႁႅင်းၶိုၼ်ႈမႃးထႅင်ႈ။ တီႈမိူင်းယွၼ်းၼႆႉ မီးႁူင်းတေႃႇလွင်း ဢၼ်ယႂ်ႇလူင်လႄႈ ၵၢၼ်ၵႃႉၶၢႆၵူၼ်း ၵၢၼ်ၵႃႉၶၢႆမႄႈမွၵ်ႇယႃႈၸိူဝ်းၼႆႉၵေႃႈ တိုၵ်ႉသၢင်ႈႁဵတ်းဝႆႉ ပႆႇယဝ်ႉလီလႄႈ ဢၼ်မီးဝႆႉၼၼ်ႉၵေႃႈ သမ်ႉပေႃးမီးယူႇ တေသၢင်ႈၵႂႃႇတိၵ်းတိၵ်းၶႃႈၼႃႇ။ တေသၢင်ႈၵႂႃႇတိၵ်းတိၵ်းၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈဢွၵ်ႇမႃးသႄႉ ၸုမ်းသိုၵ်းတႆးႁဝ်းၶႃႈ ဢမ်ႇၸႂ်ႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈလီၽွမ်ႉႁူမ်ႈၵၼ်ယဝ်ႉၶႃႈယဝ်ႉ၊ ဢမ်ႇလူဝ်ႇလႆႈမီးတႆးႁွင်ႇတႆးၸၢၼ်းယဝ်ႉၶႃႈယဝ်ႉ။ ၵူၺ်းၵႃႈ တႆးႁွင်ႇႁဝ်းၶႃႈ သမ်ႉႁဵတ်းသင်တေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်း၊ တႆးၸၢၼ်းသမ်ႉႁဵတ်းသင် ပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ဢၼ်ၼႆႉဢေႃႈ ႁဝ်းလီလႆႈ ထုင်ႉမေႃႈၽေႃးၵႂၢမ်းၶႃႈၼႆႉ ႁႄႉၵင်ႈပၼ်ၵူၼ်းမိူင်းႁဝ်းယဝ်ႉ။ ဝဵင်းလူင်ဢၼ်ၵူၼ်းၵိုၼ်းငိုၼ်းၶွၼ်ႈၼၼ်ႉ ႁဝ်းလီလႆႈၶဝ်ႈယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ႁဝ်းဢမ်ႇလူဝ်ႇလႆႈယူႇဢဝ် ၸွမ်းႁူၺ်ႈၸွမ်းလွႆ။ မိူဝ်ႈပိူၼ်ႈၸႂ်ႉဢႃႇၼႃႇသိုၵ်း ႁဝ်းၵေႃႈမီးဢႃႇၼႃႇသိုၵ်းဢဝ် ၼႂ်းဝၼ်းမိူဝ်ႈၼႆႉ။ သူၸဝ်ႈတူၺ်းၶႃႈလႄႈ။ ဢၼ်တီႈႁဝ်းတိုၵ်းဢဝ်ၼႂ်းဝဵင်းႁဝ်းၼၼ်ႉ ႁဝ်းဢမ်ႇၸႂ်ႈႁဝ်းႁိမ်မိူင်းပိူၼ်ႈၶႃႈလူး၊ ပဵၼ်မိူင်းႁဝ်းၶႃႈ။ ၵူၺ်းၵႃႈ ၸုမ်းသိုၵ်းႁဝ်းၶႃႈ ဢၼ်ပဵၼ်သွင်ၸုမ်းမူႇယႂ်ႇယႂ်ႇ မိူၼ်ၸိူင်ႉၼင်ႇ RCSS လႄႈ SSPP၊ ၽၢႆႇ SSPP ၼႆႉ ႁဝ်းပိုင်ႈဢိင်ၸႂ်ယႂ်ႇၼၼ်ႉ ၼႂ်းႁူဝ်ပၢၵ်ႇတဵမ်ၼၼ်ႉ ႁဝ်းတေၸႂ်ယႂ်ႇလႆႈၼႆႉ တေမီး 3% ၵူၺ်းၶႃႈ။ ထႅင်ႈ 97% ၼၼ်ႉ ယွမ်းပဵၼ်ၶီႈၶႃႈ ယွမ်းႁဵတ်းၸွမ်းၼင်ႇပိူင်ပဵၼ် ဢၼ်ၸုမ်းၸၢဝ်းၶိူဝ်းၶဝ် မွပ်ႈဢၢပ်ႈပၼ်ႁဵတ်းႁူင်းတူမ်ႈယႃႈ လႄႈ ဢဝ်ႁူမ်ႇလူမ်ႈၸုမ်း ပၼ်ၸုမ်းၵျႃႇၽႅၼ်ႉ ၸၢၵ်ႈၵႂႃႇၸိူဝ်းၼႆႉ မၼ်းထုၵ်ႇလီပဵၼ်မႃးယဝ်ႉၶႃႈၼႆႉ။ ၵူၼ်းမိူင်းႁဝ်းၶႃႈ တုၵ်ႉၶ လုၵ်ႈဢွၼ်ႇတႆးႁဝ်းၶႃႈ ထုၵ်ႇပိူၼ်ႈၸူဝ်းၵႂႃႇႁဵတ်းလွင်ႈဢမ်ႇလီ။ လုၵ်ႈဢွၼ်ႇတႆးႁဝ်းၶႃႈ လုၵ်ႈဢွၼ်ႇတႆး လုၵ်ႈဢွၼ်ႇယိင်းၼၢင်းသၢဝ်တႆးႁဝ်းၶႃႈ ၵႂႃႇသုမ်းႁၢင်ႈသုမ်းၽၢၼ် ၵႂႃႇၸၢႆႇႁၢင်ႈၸၢႆႇၽၢင် ပၼ်ၸၢဝ်းၶိူဝ်းပိူၼ်ႈ ၸႃႉၵႂႃႇၸိူဝ်းၼႆႉ ၸွင်ႇမၼ်းလီဢီးလူႁႃႉ တွင်ႈလီသေလၢႆႁႃႉၼႆ ၶိုၼ်းဝူၼ်ႉတူၺ်းၶႃႈလႄႈ။ ဢၼ်ၼႆႉၶႃႈ ထုၵ်ႇလီဝူၼ်ႉၶႃႈဢေႃႈ၊ ထုၵ်ႇလီၸဵၼ်းၸႃးၶႃႈဢေႃႈ ၸိူဝ်းၼႆႉ။ ဢမ်ႇၸႂ်ႈဝႃႈ ႁႂ်ႈၵူၼ်းမိူင်းႁဵတ်းၵႂႃႇ၊ ဢမ်ႇၸႂ်ႈဝႃႈ ႁႂ်ႈၵူၼ်းမိူင်းၶတ်းတႃႉၵႂႃႇၵူၺ်း၊ ဢမ်ႇၸႂ်ႈၶႃႈၼႃႇ။ မၼ်းပဵၼ်မႃးၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇဢၼ်ၼႆႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ဢိတ်းၼေႃႈ ၵဵဝ်ႇၵပ်း UWSA လႄႈ SSPP ၼႆႉၶႃႈၼေႃႈ။ တပ်ႉသိုၵ်းဝႃႉ UWSA မႃးမီးဢႃႇၼႃႇယိပ်းၵမ်တပ်ႉသိုၵ်း SSPP ၵႃႈႁိုဝ်ယဝ်ႉ။ လွင်ႈၵပ်းသၢၼ်တပ်ႉသိုၵ်းဝႃႉ UWSA လႄႈ SSPP/SSA ၼႆႉ မၼ်းဢမ်ႇၸႂ်ႈဝႃႈ ၸုမ်းၼိုင်ႈယူႇတႂ်ႈဢႃႇၼႃႇၸုမ်းၼိုင်ႈ မၼ်းပဵၼ်ၼင်ႇပဵၼ်တပ်ႉသိုၵ်းဢၼ်လဵဝ်ၵၼ် ပေႃးယူႇတၢင်းၼွၵ်ႈတူၺ်း။ ၵူၺ်းၵႃႈ ပေႃးတူၺ်းၽၢႆႇပၢႆးသိုၵ်းပၢႆးမိူင်းလႄႈ လွင်ႈၸွႆႈထႅမ်တႄႉ UWSA မီးဢႃႇၼႃႇဝႆႉၼိူဝ် SSPP ၼမ်တႄႉတႄႉယဝ်ႉ။ ႁဝ်းၸၢင်ႈတူၺ်းလႆႈၼင်ႇၼႆၶႃႈ။ ၼိုင်ႈ ပၢႆးမိူင်း။ SSPP ၼႆႉ ပဵၼ်လုၵ်ႈၸုမ်းဢၼ်ၶဝ်ႈပႃးဝႆႉၼႂ်း FPNCC ဢၼ်မီး UWSA ပဵၼ်ႁူဝ်ပဝ်ႈ ၵွပ်ႈၼၼ် ၼႂ်းၵၢၼ်ဢုပ်ႇဢူဝ်းပၢႆးမိူင်း တင်းလူင်ပွင်ၸိုင်ႈမၢၼ်ႈလႄႈ ၸုမ်းတၢင်ႇၸုမ်းၼၼ်ႉ SSPP လႆႈႁပ်ႉဢဝ်ၶေႃႈလႆႈၸႂ်သေ လႆႈႁပ်ႉဢဝ်ၶေႃႈလႆႈၸႂ်သေလႄႈ ပၢႆးဝူၼ်ႉၵမ်ႈၼမ် တီႈၸုမ်းဝႃႉယဝ်ႉ။ သွင် ပၢႆးသိုၵ်းလႄႈ လွင်ႈၸွႆႈထႅမ် ၶိူင်ႈၵွင်ႈၵၢင်ႇ။ SSPP လႆႈႁပ်ႉလွင်ႈတၢင်းၸွႆႈထႅမ် ၶိူင်ႈၵွင်ႈၵၢင်ႇလႄႈ ၵၢၼ်ၽိုၵ်းၵၢၼ်သိုၵ်း တီႈ UWSA ပဵၼ်ပိူင်လူင်။ ၼႃႈလိၼ် မိူဝ်ႈလၢႆပီပူၼ်ႉမႃးၼၼ်ႉ တပ်ႉသိုၵ်းဝႃႉ UWSA လႆႈသူင်ႇတပ်ႉၸွႆႈထႅမ်လူင်းမႃးၼႂ်းၼႃႈလိၼ် SSPP မိူၼ်ၼင်ႇ တီႈတၢင်ႉယၢၼ်း သႅၼ်ဝီ လႄႈ မိူင်းတႆး လၢႆလၢႆတီႈ တွၼ်ႈတႃႇၸွႆႈတိုၵ်း RCSS။ လွင်ႈၼႆႉ ႁဵတ်းႁႂ်ႈ UWSA မီးဢႃႇၼႃႇၵုမ်းၵမ် ၼႃႈလိၼ်ၼႂ်းမိူင်းတႆးပွတ်းႁွင်ႇ လႄႈ ပွတ်းၵၢင် ၼမ်တႄႉတႄႉ။ သၢမ် ဢႃႇၼႃႇယိပ်းၵမ်။ ဝႃႉ UWSA ဢမ်ႇလႆႈပၼ်ၶေႃႈသင်ႇ တီႈ SSPP ၵမ်းသိုဝ်ႈ။ ၵူၺ်းၵႃႈ ယွၼ်ႉ SSPP လႆႈပိုင်ႈဢိင် ၵွင်ႈလႄႈမၢၵ်ႇ တီႈဝႃႉ ၵွပ်ႈၼၼ် ၵၢၼ်တႅပ်းတတ်း ၸႂ်ယႂ်ႇယႂ်ႇလူင်လူင် ၸိူဝ်းဢၼ်တေတုမ်ႉတိူဝ်ႉ သိုၵ်းဝႃႉၼၼ်ႉ SSPP ဢမ်ႇၸၢင်ႈႁဵတ်းလႆႈ လွတ်ႈလွတ်ႈလႅဝ်းလႅဝ်း။ ႁူဝ်ႁုပ်ႈ ပေႃးထၢမ်ဝႃႈ ယိပ်းၵမ်လႆႈၵႃႈ ယိပ်းၵမ်ၵႃႈႁိုဝ်ၼႆတႄႉ ၽၢႆႇၸိုဝ်ႈသဵင် SSPP တိုၵ်ႉပဵၼ်ၸုမ်းႁင်းၶေႃ၊ ၽၢႆႇတူဝ်ထတ်းသၢင် လွင်ႈဢၼ်ပဵၼ်တႄႉ SSPP ပိုင်ႈဢိင်ဝႃႉ UWSA ၼမ်ၼႃႇသေ ၵမ်ႈၼမ်လႆႈႁဵတ်းၸွမ်း ပၢႆးဝူၼ်ႉပၢႆးမိူင်းၶွင်ဝႃႉၼၼ်ႉယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၸိူင်ႉၼႆၼႆႉ မၼ်းပဵၼ်လွင်ႈတႄႉ လွင်ႈဢၼ်မၼ်ႈမႅၼ်ႈလၢႆလၢႆၶႃႈၼႃႈ။ လွင်ႈတႄႉ လွင်ႈဢၼ်မၼ်ႈမႅၼ်ႈလၢႆလၢႆ။ ၵွပ်ႈပိူဝ်ႈၼၼ်လႄႈ လွင်ႈတႄႉလႄႈ လွင်ႈဢၼ်မၼ်ႈမႅၼ်ႈၼႆႉ လွင်ႈတႄႉလႄႈ လွင်ႈဢၼ်မၼ်ႈမႅၼ်ႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း မႅင်ႇၸႅၵ်ႇၽႄလႆႈ။ ၵူၺ်းၵႃႈ ၸုမ်းသိုၵ်းဢၼ်ပူၼ်ႉပႅၼ်လႄႈ မိူၵ်ႈလိူင်ႇတေႃႇၵူၼ်းမိူင်းႁဝ်းၶႃႈၼၼ်ႉ ပဵၼ်သင်မႃးၼႆၵေႃႈ သမ်ႉမႃးပူဝ်ႉသႂ်ႇ သမ်ႉမႃးပူဝ်ႉသႂ်ႇတီႈၵူၼ်းမိူင်း တင်းၼမ်တင်းလၢႆၼႆၶႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ တိုၵ်ႉယူႇတီႈတႂ်ႈငရၢႆးလိပ်းယူႇၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းပွတ်းပွတ်းၼႆႉသေ မႃးတွၼ်ႈတႅၼ်းၶႆႈၼႄပီႈၼွင်ႉၶဝ်ၵႂႃႇၸိူင်ႉၼႆၶႃႈၼေႃႈ။ ၽၢင်ႉပၢႆးယူႇလီၵၼ်ၶႃႈ။ ၼႂ်းပီၼႆႉၼႆႉ ယေႃးၵႃႇၶဝ်ႈမႃးၼမ်ႁႅင်းၼႃႇ ၵူႈၽၢႆႇၵူႈတၢင်းၼႆၶႃႈၼေႃႈ။ ယႃႇလိုမ်းလုမ်းလႃး ပၢႆးယူႇလီၵၼ် ၵူႈၵေႃႉၵူႈၵူၼ်းၶႃႈၼႃႇ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။